လွင်ႈႁဝ်းလႆႈၵိူတ်ႇမႃးႁူပ်ႉၺႃးၵၼ်ၼႆႉ ယွၼ်ႉၸၢတ်ႈၵွၼ်ႇႁဝ်းလႆႈယွၼ်းသူးႁူမ်ႈၵၼ်မႃးဢေႃႈ။ လွင်ႈႁဝ်းလႆႈမႃးႁၵ်ႉၵၼ်ၼႆႉၵေႃႈ ယွၼ်ႉၵုသူဝ်ႇဝၼ်းလင်ႁဝ်းႁဵတ်းမႃးၸွမ်းၵၼ်ဢေႃႈ။ လွင်ႈႁဝ်းလႆႈမႃးယူႇၸွမ်းၵၼ်ၼႆႉၵေႃႈ ယွၼ်ႉႁဝ်းလႆႈႁဵတ်းၵၢၼ်တၢင်းလီႁူမ်ႈၵၼ်မႃးဢေႃႈ။ ပေႃးဝၼ်းၼိုင်ႈမႃး ႁဝ်းႁႃးၵေႃႈတေၶိုၼ်းၽႄတၢင်းၵၼ်ၵႂႃႇ တၢင်းၽႂ်တၢင်းမၼ်းၵူၺ်း။ မၼ်းပဵၼ်ယွၼ်ႉတၢင်းလီဢၼ်ႁဝ်းႁဵတ်းမႃးၸွမ်းၵၼ် ယွၼ်းသူးမႃးၸွမ်းၵၼ် မူတ်းသဵင်ႈၵႂႃႇၵူၺ်းဢေႃႈ။ မၼ်းပဵၼ်ၸွမ်းသၽႃႇဝမိူင်းၵူၼ်းၵူၺ်း။ မိူဝ်ႈႁဝ်းတိုၵ်ႉမီးလူမ်းထူၺ်ႈၸႂ်ယူႇၼႆႉ ယႃႇဝႆႉၸႂ်ၽႅၼ်သုင် မႃႇၼႃႉၼမ်ၼႃႇၽႅဝ်။ ယႃႇဝူၼ်ႉဝႃႈ ၵဝ်ၵျႃႉမႂ်းၵျႃႉယူႇ။ ယႃႇလိုမ်းဝႃႈ ႁဝ်းပဵၼ်ၶႅၵ်ႇလေႃးၵႃႉၶူင်းၵၢင် ၸူဝ်ႈၵႅပ်ႉၵူၺ်း။ ပေႃးလူမ်းထူၺ်ႈၸႂ်ႁဝ်းမူတ်းယဝ်ႉၵေႃႈ ပိူၼ်ႈပေႃးတေတေႃႉပႅတ်ႈယဝ်ႉဢေႃႈ။ မိူဝ်ႈတိုၵ်ႉမီးလူမ်းထူၺ်ႈၸႂ်ယူႇလႄႈ မီးၶၢဝ်းယၢမ်းယူႇၼႆႉ ႁိပ်ႇၼႅတ်ႈႁဵတ်းဝႆႉတၢင်းလီၼမ်ၼမ်ၵူၺ်းလႃႈ။